မိူဝ်ႈၼႆႉၵေႃႈ ၽႃႈၵင်ႈႁဝ်းမႃးထိုင်ထႅင်ႈသွင်ဢၼ်ၶႃႈ သင်ႇဝႆႉတီႈၼႂ်း လႃႇသႃႇတႃႇၶႃႈဢေႃႈ။ မႃးထိုင်မိူဝ်ႈၼႆႉ ဢၼ်ၼႆႉၵေႃႈပဵၼ်ၶူဝ်းၽႂ်ၵေႃႈဢမ်ႇႁူႉဝႃႈၼႆၵေႃႈ ၸၢႆႇၵႃးႁႂ်ႈလၵ်ႉၶိုၼ်ႈမႃးပႅတ်ႈ လူဝ်ႇၶိုၼ်းႁႃၶႂ်ႈၸဝ်ႈၵွၼ်ႇဢဝ်ဝႃႈ ၶဝ်မႃးဢၢပ်ႈပၼ်ႁဝ်း မႃးပဵၼ်ႁင်းႁဝ်းၼႆဝႃႈ ႁဝ်းၵေႃႈဢမ်ႇႁူႉဝႃႈပဵၼ်ႁင်းႁဝ်းတႄႉယူႇႁႃႉၼႆ ယွၼ်ႉပိူဝ်ႈႁဝ်းသင်ႇဝႆႉလၢႆလၢႆဢၼ်လႄႈၼႆ ႁဝ်းလိုမ်းတူၺ်းၸိုဝ်ႈမၼ်းပႅတ်ႈ။ ဢၼ်ၼႆႉသမ်ႉတေပဵၼ်ဢၼ်သပ်းယႃႇဝႆႉတီႈၼႂ်းထၢင်ၶႃႈ။ ၽႃႈၵင်ႈၵေႃႈတေလႆႈမႃးထႅင်ႈသွင်ဢၼ် ၵေႃႈတေၸေႉသီႇဢၼ်။ မိူဝ်ႈၶွင်ၵဝ်ႇႁဝ်းၼၼ်ႉၼႆ သွင်ဢၼ်ၵေႃႈမၼ်းတူဝ်ႈယဝ်ႉၶႃႈ ၽၵ်းတူယွၼ်ႉပိူဝ်ႈမၼ်းၵႅပ်ႈ။ ဢၼ်ႁဝ်းၶၢႆႉမႃးမႂ်ႇၼႆႉသမ်ႉမၼ်းၵႂၢင်ႈလႄႈၼႆ ၵေႃႈတေလႆႈၸႂ်ႉတိုဝ်းယူႇသီႇဢၼ် ၵေႃႈမႃးသႂ်ႇတူၺ်းတီႈၼႆႈၶႃႈ။ မိူဝ်ႈႁဝ်းယူႇတီႈမိူင်းႁဝ်းၼႆႉ ႁဝ်းၶႂ်ႈလႆႈၽႃႈၵင်ႈၸိူင်ႉၼႆၼႆႉ ႁဝ်းၵႂႃႇထၢမ်တီႈလႃႈသဵဝ်ႈ ၶဝ်လၢတ်ႈဝႃႈ ဢၼ်ၼႆႉလႃႈသဵဝ်ႈဢမ်ႇမီးၶၢႆၼႆဝႃႈ လူဝ်ႇလႆႈသင်ႇတီႈမၼ်းတလေး ၸိုဝ်ႈၵေႃႈသင်ႇတီႈယၢင်ႇၵုင်ႇၵေႃႈလႆႈၼႆဝႃႈ။ မိူဝ်ႈ 3 ပီပူၼ်ႉမႃး မိူဝ်ႈၶႃႈပႆႇမႃးမိူင်းထႆးၶႃႈၼႆႉ မိူဝ်ႈလဵဝ်တႄႉၵေႃႈပဵၼ်ၸိူင်ႉႁိုဝ်ၵေႃႈဢမ်ႇႁူႉဝႃႈ ဝႃႈၸင်ႇပႃးမီးၶၢႆ ပႃးမီးၶၢႆတႄႉဢမ်ႇႁူႉ။ ၵူၺ်းဢဝ်တီႈမိူင်းထႆးၼႆႉ မၼ်းငၢႆႈၼႃႇၶႃႈ ဝႃႈႁဝ်းၶႂ်ႈႁၢင်ႈၶိူင်ႈၶွင်ႁဝ်းၸိူင်ႉႁိုဝ်လႄႈသင်ႁႃႉၼႆၵေႃႈ မၼ်းငၢႆႈတႄႉတႄႉဝႃႈဝႃႈၶႃႈ။ ဢီႈသင်ၵေႃႈသင်ႇဢဝ်ၼႂ်းလႃႇသႃႇတႃႇ ဢူဝ်ႈ ပေႃးမႃးထိုင်တီႈႁိူၼ်း ၼင်ႇၵႆၸၢႆႇငိုၼ်းလၢႆလၢႆယဝ်ႉၶႃႈဝႃႈ။ မိူင်းထႆးၼႆႉၵေႃႈပဵၼ်ၸိူင်ႉၼႆလႄႈ ၵေႃႈယဝ်ႉ။